ဢွၼ်တၢင်း တွၼ်ႈတႃႇတေသၢင်ႈၶိူင်ႈသွပ်ႉဝႄးမၼ်းၼႆႉ ဢဝ်ၶူဝ်ႇလတီႇဝီႇတီႇ ဢၼ်ပႃးမႃးၸွမ်းပပ်ႉၼၼ်ႉ ၶဝ်ႈၼႂ်းၶွမ်းယဝ်ႉၼႆၵေႃႈ ၶိုၼ်းမႃးလိူၵ်ႈတီႈထူင် ဢၼ်ဝႃႈ သွပ်ႉဝႄးၼႆႉၼေႃႈ။ တဵၵ်းသွင်ၵမ်း ၼၼ်ႉၵေႃႈ တဵၵ်းလႅၵ်ႉလဵၵ်ႉဢေႇ ဢူဝ်ႇပႅၼ်ႇ ၼႆၵေႃႈလႆႈၼေႃႈ။ ယဝ်ႉၼႆ မႃးလိူၵ်ႈဢဝ်တီႈ SketchUp Builder ၼႆႉၼေႃႈ။ တဵၵ်းၶဝ်ႈၵႂႃႇသွင်ၵမ်းၼေႃႈ။ ဝၢႆးၼႆႉၼႆႉ တေလႆႈႁၼ် ဢၼ်ၼိုင်ႈပဵၼ် 32 ပိတ်ႉ ဢၼ်ၼိုင်ႈပဵၼ် 64 ပိတ်ႉၼႆႉၼေႃႈ။ ၵူၺ်းၵႃႈဝႃႈ 64 ပိတ်ႉၼႆႉပဵၼ် 2017၊ 32 ပိတ်ႉၼႆႉပဵၼ် 2016 ၼႆႉၼေႃႈ။ ဢဝ်လႆႈၸႂ်ႉၼႆၵေႃႈလႆႈၼေႃႈ။ ယူႇတီႈၶွမ်းႁဝ်းပဵၼ်မၢႆလႂ်မၢႆၼၼ်ႉၼႆၼၼ်ႉၼႃႇၼေႃႈ။ ဢၼ်ပဵၼ်ၸိုဝ်ႈမၼ်း SketchUp Make Engine ၼၼ်ႉဝႃႈၼႆ ၵမ်ႈၼမ်တႄႉၵေႃႈ ၶဝ်တႅမ်ႈၸိူင်ႉၼႆ ၵူၺ်းၼင်ႇၵဝ်ႇဝႃႈ ၼင်ႇႁိုဝ်လႄႈ ပီႈၼွင်ႉတႆးႁဝ်း ပေႃးတေပွင်ႇၸႂ်ငၢႆႈ လွင်ႈဝႃႈ လၢႆးၸမ်ႁၢင်ႈၵေႃႇသၢင်ႈ ဝႃႈၼၼ်ႉ ၵူႈတႅမ်ႈလိၵ်ႈ လႆႈၶိုၼ်း လႆႈတႅမ်ႈဝႃႈ SketchUp Builder ၼႆၵေႃႈ လႆႈယူႇၼႆၼေႃႈ။ ၵွပ်ႈပိူဝ်ႈၼၼ် မႃးလဵပ်ႈႁဵၼ်းတူၺ်းလၢႆးသွင်မၼ်းၼႆၼေႃႈ။ တဵၵ်းလၢႆးၶရီႇဢဵတ်ႉၼႆႉ မိူဝ်ႈယဝ်ႉ ဢူဝ်ႇပႅၼ်ႇ ပေႃးၼၼ် ႁဝ်းတဵၵ်းသွင်ၵမ်းၵေႃႈလႆႈၼေႃႈ။ ပေႃးယဝ်ႉၼႆ တဵၵ်း ယႅတ်ႉ ပၼ်ၼႆၼေႃႈ။ သႂ်ႇၵမ်းၼၼ်ႉၼေႃႈ။ ပေႃးမႃးၸိူင်ႉၼႆၼႆ ၶိုၼ်းသိုပ်ႇၼဵၵ်း ၼႅၵ်ႉ ၵႂႃႇၼႆၼေႃႈ။ ၶိုၼ်းသိုပ်ႇၼဵၵ်း ၼႅၵ်ႉ ထႅင်ႈ ၶိုၼ်းၼဵၵ်း ဢိၼ်ႇသတေႃး ၼႆၼေႃႈ။ ပႆၵမ်းၼိုင်ႈ။ ဢွၵ်ႇမႃး ၶိုင်ႈၼႆၼႆၵေႃႈ ပွင်ႇဝႃႈ သၢင်ႈယဝ်ႉတူဝ်ႈ လီငၢမ်းယဝ်ႉၼႆၼေႃႈ။ ယဝ်ႉၶိုၼ်းတဵၵ်းပၼ်တီႈ ၾိၼိတ်ႉ ၼႆမၼ်းၼေႃႈ။ ပဵၼ်ၼႆၼႆ ႁဝ်းမႃးတူၺ်း မၼ်းတေမီးယူႇသၢမ်ဢၼ်ၼေႃႈ။ သွင်ၼႆႉတႄႉၵေႃႈ ပိူၼ်ႈၵေႃႈဢမ်ႇၸႂ်ႉၶိူင်ႈၼေႃႈ၊ မၼ်းပဵၼ်လၢႆး ႁၢင်ႈၶိူင်ႈ ႁၢင်ႈၵူၺ်း ထႅင်ႈၽၢႆႇၼၼ်ႉၼေႃႈ။ ၼႆႉပဵၼ် လေႇဢွတ်ႉ ၼႆႉပဵၼ် သတၢႆႇ ပိဝ်းတိူဝ်း ၼႆၼေႃႈ။ တႄႉၵေႃႈ ဢၼ်ၸႂ်ႉၼမ်ၵႂႃႇတႄႉၵေႃႈ ပဵၼ် သၵႅတ်ႉဢပ်ႉ 2017 ၼႆၼေႃႈ။ ၶႂ်ႈလၢတ်ႈဝႃႈ သွပ်ႉဝႄးမၼ်းၼႆႉ 2016 ၵေႃႈမီး၊ 2015 ၵေႃႈမီး၊ 2014 ၵေႃႈမီး၊ ၵေႃႈ တေဢပ်ႉတဵတ်ႉ ပီလႂ်ပီၼၼ်ႉယူႇၼႆၼေႃႈ။ ၵေႃႈ ပွၵ်ႈမႃးလႄႈ သင်ၸိူဝ်ႉဝႃႈ မၼ်း ဢသၢၵ်ႈမၼ်းသဵင်ႈၵႂႃႇ ယွၼ်းသေႃးမႃးႁႃႉ မၼ်းၸႂ်ႉဢပ်ႉတဵတ်ႉႁႃႉ တႄႉၵႂႃႇၸိူင်ႉၼၼ်ၼႆ ပွၵ်ႈလႂ်မၼ်းပဵၼ်ၸႂ်ႉလႆႈၸိူင်ႉၼၼ်ၼႆ တေလႆႈၽင်တူၺ်းၽွင်ႈၼေႃႈ။ ပေႃးပဵၼ်ဢၼ်ၼႆ ၶိုၼ်းႁႃၸၼ်ဢဝ်ၼႂ်း ၵူးၵိူဝ်ႇ ဢမ်ႇၼၼ် ၼႂ်းဝႅပ်ႉသၢႆႉ တႄႉၵႂႃႇၸိူင်ႉၼၼ်ၼႆၵေႃႈ လႆႈယူႇၼေႃႈ။ ၵေႃႈမၼ်းဢမ်ႇယၢပ်ႇဢၼ်ၼႆၼေႃႈ။ ပေႃးပဵၼ်ဢၼ်ၼႆ ႁဝ်းမႃးပိုတ်ႇတူၺ်းၼေႃႈ။ တဵၵ်းသွင်ၵမ်းၵေႃႈလႆႈ၊ ပေႃးၼၼ်ၵေႃႈ တဵၵ်းလႆႈၵေႃႈလႆႈ၊ ဢူဝ်ႇပႅၼ်ႇၼႆႉလႆႈၼေႃႈ။ ပေႃးယဝ်ႉ ဢွၼ်တၢင်း မႃးတဵၵ်းၶိတ်ႇပၼ်တီႈ ၼႂ်းလွၵ်းၼႆႉၼႃႇ၊ ယဝ်ႉ ၶွၼ်ႇတီႇၼိဝ်း ၼႆႉၼႃႇ။ ယဝ်ႉ လိူၵ်ႈတီႈ ထႅမ်ၽလဵတ်ႉ ၼႆႉၼေႃႈ။ ၵေႃႈလႆႈၶိုၼ်းမႃးဢဝ် သႅမ်ႇပိူဝ်ႇ ထႅမ်ၽလဵတ်ႉ မႅတ်ႉတိူဝ်ႇ ၼႆႉၼေႃႈ။ လႄႈ ၶိုၼ်းမႃးတဵၵ်းတီႈ သတၢတ်ႉ ယူးသိင်း သၵႅတ်ႉဢပ်ႉ ၼႆႉၼေႃႈ။ ဢဝ် ပေႃးပဵၼ်ၸိူင်ႉၼၼ်ၼႆ ၸႂ်ႉလႆႈႁဵတ်းၵၢၼ်မၼ်းၵႂႃႇယဝ်ႉၼေႃႈ။ ဢဝ် ၼႆႉၵေႃႈ ပဵၼ်တွၼ်ႈလၢႆးသၢင်ႈၶိူင်ႈ သွပ်ႉဝႄးမၼ်းၼႆၼေႃႈ။ မႂ်ႇသုင်။